5 လူဝ်ႇၼႆႉၵေႃႈ ပီႈလၢတ်ႈ ႁႃး ၵႂႃႇၼွၼ်းတၵ်ႉ ၼွၼ်းတၵ်ႉမေးပိူၼ်ႈယူႇတူၺ်းတႄႉ 5 လူဝ်ႇ မၼ်းၵႂႃႇလၵ်ႉၵဝ်းမေးပိူၼ်ႈၼႃႇ။ ၼႆႉ ၽူဝ်ပိူၼ်ႈၶဝ်ႈမႃးၵေႃႈမႆႈတႄႉ ၼႆႉလၢႆၵၼ်ၼွၼ်းႁႂ်ႈႁႅင်းၵေႃႈမူတ်းၼေႃႈ ၵၼ်ၼွၼ်းၼႂ်းႁွင်ႈပိူၼ်ႈ။ ႁူဝ်ၶဝ်တူၺ်းယၢင်ႇၵၼ်ၼႃႇ။ ဢေႃႈ တူၺ်းမၢၵ်ႇၼင်။ ဢိူဝ်ႈ ၼွၼ်းၼိူဝ်တၵ်ႉမေးပိူၼ်ႈၼႆႉ တူၺ်းမၢၵ်ႇၼင်ၼႆႉ မၼ်းၸႂ်ႈလၢႆးၼေႃႈ။ ၽူဝ်ပိူၼ်ႈယူႇၼႆႉၼႃႇ။ မၢၵ်ႇၼင်ၵေႃႈ တိုၵ်ႉမႅၼ်ႈၽွင်းမၼ်းၼေႃႈ။ ၽူဝ်ၵေႃႈ ဢႅပ်ႇၵဵၵ်ႈၼႃႇ၊ မေးၼႆႉ ဢမ်ႇဢႅပ်ႇၵဵၵ်ႈလႄႈ။ ၵဵဝ်ႇၵူၼ်းလီၼႆႉ ဢိူဝ်ႈ မၼ်းၵဵဝ်ႇ မၼ်းလႆႈတူၺ်းႁႅင်းၶႂ်ႈဝႃႈၼႆ။ တူၺ်းလူး 5 လူဝ်ႇ ပိတ်းၶဝ်ႈ ပိတ်းၶဝ်ႈလီလီ။ ဢိူဝ်ႈ ပီႈလၢမ်းၵေႃႈ လုၵ်ႉၵႂႃႇလႄႈ မႃးၶိုၼ်း 5 လူဝ်ႇ တိုၵ်ႉမႅၼ်ႈၽွင်းသိူဝ်းၸႂ် ၵဵဝ်ႇၼႃႇ ႁိုဝ် 5 လူဝ်ႇ။